ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ် ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ၶလိပ်ႉဢၼ်တီႈၶႃႈလၢတ်ႈလူင်းၵႂႃႇမိူဝ်ႈဝႃးၶႃႈၼေႃႈ တီႈဝႃႈၵွပ်ႈသင်လႄႈ ပိူၼ်ႈဢမ်ႇၸိူၵ်ႈ SSPP ၼႆႉ မႅင်းမူၼ်းၶဵဝ်ၼႆၶႃႈၼေႃႈ။ ဢေႃႈ ၶႃႈၵေႃႈတေလၢတ်ႈသိုဝ်ႈသိုဝ်ႈၸိူင်ႉၼႆၶႃႈ မၼ်းဢမ်ႇမီးၽႂ်ၵျိူၵ်ႈၶႃႈလူး။ ၵွပ်ႈသင်လႄႈ ပိူၼ်ႈႁွင်ႉမႅင်းမူၼ်းၶဵဝ် ၵွပ်ႈပိူဝ်ႈမၼ်းဢမ်ႇၵျိူၵ်ႈဢၼ်လီၶႃႈလူး။ တူၺ်းၶွမ်းမႅၼ်ႉ တႄႇလၶွမ်းမႅၼ်ႉၶႃႈလူး တီႈၶဝ်မႃးၶွမ်းမႅၼ်ႉၶႃႈၼႆႉ ၶႃႈၵေႃႈဢမ်ႇပႆႇပွင်ႇၸႂ်ၼႃႇ ၵူၼ်းၸိူဝ်းၼႆႉၼႃႇ ၶဝ်လႆႈၵိၼ်ဢီႈသင်ၸွမ်း SSPP ၵေႃႈဢမ်ႇႁူႉ မႃးၶွမ်းမႅၼ်ႉ လႃႇၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈလၢႆလၢႆ။ မၢႆထိုင်ဝႃႈ ႁဝ်းၸၼ်ႉတႅမ်ႇၼၼ်ႉၼႃႇ ႁဝ်းလႃႇၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ ပဵၼ်ႁီပဵၼ်ၵႂၢႆးလၢႆလၢႆ။ ဢၼ်ၼႆႉ ၶႃႈလၢတ်ႈၸွမ်းၶဝ်ဝႆႉၶႃႈၼေႃႈ၊ ၶႃႈဢမ်ႇလႆႈတင်ႈၸႂ်လၢတ်ႈၶိုၼ်ႈမႃးၼႆၶႃႈၼေႃႈ။ ၵေႃႈတူၺ်းၶႃႈ သိုဝ်ႈတီႈႁူႉယူႇယႃႇယႃႇ ပိူၼ်ႈၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းႁဝ်း ပိူၼ်ႈၶႂ်ႈၸႅၵ်ႇႁဝ်း ႁဝ်းၶႂ်ႈၸႅၵ်ႇၶဝ်တီႈလႂ် ပိူၼ်ႈႁဝ်းၶႂ်ႈၸႅၵ်ႇၶဝ် ႁဝ်းဢိုၼ်ၶဝ်လႆႈတီႈမိူဝ်ႈလႂ်ဝႃႈ ၸၢဝ်းၶိူဝ်းဢွၼ်ႇတီႈၼႆႈ ပိူၼ်ႈၶႂ်ႈၸႅၵ်ႇႁဝ်းၶၼၢတ်ႇၼႆႉ ပိူၼ်ႈၶႂ်ႈၽႄႁဝ်းၶၼၢတ်ႇၼႆႉ ပိူၼ်ႈၶႂ်ႈယူႇၸွမ်းႁဝ်းၶၼၢတ်ႇၼႆႉ မိူၼ်ၸိူင်ႉပီႈၼွင်ႉဝႃႉ ပီႈၼွင်ႉၶၢင် ၼၼ်ႉၼႃႇ ပေႃးပိူၼ်ႈထႅၵ်ႇၵႂႃႇ ပဵၼ်ႁိုဝ်ၶႃႈ။ ႁဝ်းဢမ်ႇၵဵဝ်ႇၶွင်ႈ ႁဝ်းဢမ်ႇၵပ်းၵၢႆသင်တင်းပိူၼ်ႈၼႆဢိတ်းဢေႃႈၶႃႈ။ ႁဝ်းတေၶဝ်ႈၼႃႈတီႈပိူၼ်ႈၼႆႉၵေႃႈ လႆႈဝၢင်းၵွင်ႈဝၢင်းၵၢင်ႇ လႆႈထွတ်ႇသိူဝ်ႈထွတ်ႇၶူဝ်းၶဝ်ၵွၼ်ႇၶဝ်ဢႃႈ ထႅင်ႈဢိတ်းမႃး။ ႁဝ်းဢမ်ႇၵဵဝ်ႇၶွင်ႈ ႁဝ်းဢမ်ႇၸၢင်ႈၵဵပ်းၶွၼ်ႇ ႁဝ်းဢမ်ႇၸၢင်ႈၵႂႃႇၵပ်းၵၢႆသင်ဢႃႈ။ ပေႃးပိူၼ်ႈလႆႈၵေႃႈ မိူၼ်ၼင်ႇပီႈၼွင်ႉဝႃႉၶဝ်လူး လႆႈၶဝ်လူး၊ မိူၼ်ၼင်ႇပီႈၼွင်ႉၶၢင်ၶဝ်လူး မိူင်းတႆးႁဝ်းၵေႃႈ ပဵၼ်ၶိုင်ႈၶဝ်ၼၼ်ႉလႄႈ ႁဝ်းဢမ်ႇၸၢင်ႈၵပ်းၵၢႆသင်ဢႃႈ။ ယႃႇဝႃႈတေၵပ်းၵၢႆ မိူင်းတႆးႁဝ်း ၶဝ်ၸၢင်ႈမႃးၵပ်းၵၢႆထႅင်ႈၵွၼ်ႇ။ ၵေႃႈႁူႉယူႇ ပိူၼ်ႈၶႂ်ႈထႅၵ်ႇ ပိူၼ်ႈၶႂ်ႈၸႅၵ်ႇဢဝ်ဝၢၼ်ႈႁဝ်းမိူင်းႁဝ်း ၵေႃႈတိုၵ်ႉၵႂႃႇပဵၼ်ၸႂ်ပိူၼ်ႈယူႇ တိုၵ်ႉၵႂႃႇပၼ်ႁႅင်းပိူၼ်ႈယူႇ။ မိူၼ်ၼင်ႇပီႈၼွင်ႉ TNLA ၶဝ်လူး ႁဝ်းဢမ်ႇၸႅၵ်ႇၶဝ်ၶႃႈ ၶဝ်ၸႅၵ်ႇႁဝ်းၶႃႈၼၼ်ႉ။ ပေႃးၶဝ်လႆႈမႃး ၸိူင်ႉပီႈၼွင်ႉဝႃႉၵေႃႈ ၸိူင်ႉပီႈၼွင်ႉၶၢင်ၵေႃႈ ယဝ်ႉဝႃႈ ႁဝ်းၵေႃႈဢမ်ႇၵပ်းၵၢႆသင်ၶဝ်ဝႃႈ။ ၵူၼ်းတႆးတီႈယူႇၼႂ်းပိုၼ်ႉတီႈၶဝ်ၵေႃႈ ၶဝ်ယဵၼ်းပဵၼ်ပီႈၼွင်ႉလွႆၶဝ်ဝႃႈ။ ၼၼ်ႉၼႃႇ ပိူၼ်ႈၸႅၵ်ႇႁဝ်းၵေႃႈလူး ၸွင်ႇႁဝ်းၸႅၵ်ႇပိူၼ်ႈၵေႃႈဢမ်ႇၸႂ်ႈ။ ႁဝ်းၸၢဝ်းၶိူဝ်းယႂ်ႇ တေဢူမ်ဢိုၼ်ၸၢဝ်းၶိူဝ်းလဵၵ်ႉ ႁဝ်းယႃႇယိူင်ႈမၢၼ်ႈ။ မၢၼ်ႈပိူၼ်ႈၶိုၼ်ႈမႃး ပိူၼ်ႈဢိုၼ် ပိူၼ်ႈယႃႉႁဝ်းၼႆႉ ပေႃးတၢၼ်ႇၼႆႉၼႆႉ ၸႂ်ႈ ႁဝ်းဢမ်ႇၶႂ်ႈမိူၼ်ၶဝ်။ ၵူၺ်းၼႃႇ ၸၢဝ်းၶိူဝ်းဢွၼ်ႇၼႆႉၶႃႈလူး ပိူၼ်ႈၶႂ်ႈၸႅၵ်ႇႁဝ်းၶႃႈ ပိူၼ်ႈၶႂ်ႈႁူမ်ႈႁွမ်းႁဝ်း ႁဝ်းဢမ်ႇတိုၵ်ႉၵႂႃႇၶႂ်ႈႁူမ်ႈႁွမ်းပိူၼ်ႈ။ သိုဝ်ႈတီႈပိူၼ်ႈၸႅၵ်ႇႁဝ်း ပိူၼ်ႈထႅၵ်ႇႁဝ်းၶႃႈလူးၼႆႉ ပိူၼ်ႈၶႂ်ႈယႃႉႁဝ်းၶႃႈလူးၼႆႉ ႁဝ်းၵေႃႈႁူႉယူႇ တႄႇႁဝ်းဢမ်ႇၵႂႃႇပၼ်ႁႅင်းပိူၼ်ႈယူႇ။ ၵိူဝ်းလႆႈၼႃႈတီႈ ဢိတ်းဢွတ်း ဢိတ်းဢွတ်း ၸိူင်ႉပိူၼ်ႈၼႆႉ ႁဝ်းမီးဝၢၼ်ႈမီးမိူင်းၶႃႈၼႆႉ ႁဝ်းဢမ်ႇၸႂ်ႈၸၢဝ်းၶိူဝ်းဢွၼ်ႇ ၵေႃႈႁူႉယူႇ ႁဝ်းဢမ်ႇၸႂ်ႈၸၢဝ်းၶိူဝ်းဢွၼ်ႇ တႄႇႁဝ်းဢမ်ႇၵႂႃႇၵႂႃႇထႅၵ်ႇ ၶႂ်ႈၵႂႃႇၸႅၵ်ႇ ႁဵတ်းမႃးၼႆႉ ပဵၼ်ၸၢဝ်းၶိူဝ်းဢွၼ်ႇ ပိူၼ်ႈဢမ်ႇၼပ်ႉယမ်ႁဝ်းဝႃႈ ဢၼ်တွႆႇႁူဝ်ႁဝ်းလဵၼ်ႈၼႆႉ ၼႄႈဝႃႈ ၵူၼ်းၸၼ်ၶွမ်းမႅၼ်ႉၵေႃႈ ဢမ်ႇပႆႇပွင်ႇၸႂ်၊ ပိူၼ်ႈႁဵတ်းႁဝ်းတၢၼ်ႇၼႆႉၵေႃႈ ဢမ်ႇပႆႇပွင်ႇၸႂ်။ ဢမ်ႇႁူႉသူၵိၼ်သင်ဝႃႈ၊ သူပဵၼ်ၵပျႃးလႃႇ သူပဵၼ်လုၵ်ႈၶိုင်ႈဢႃႈၼေႃႈ။ တၢၼ်ႇလီပွင်ႇၸႂ် တၢၼ်ႇလီႁၼ်ဢႃႈ၊ ပေႃႈမႄႈၵူၼ်းမိူင်းတုၵ်ႉၶတၢၼ်ႇႁိုဝ်ၼႆႉ။